မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လၢၵ်ႇလၢၵ်ႇလၢႆးလၢႆး ၶႄႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းမိူင်းၶဝ် ဢၼ်မီးဝႆႉယူႇတီႈမိူင်းဢိတ်ႇသရေးၼၼ်ႉ ႁႂ်ႈလႆႈႁိပ်ႈၼႅတ်ႈပၢႆႈဢွၵ်ႇဝႆးဝႆး။ ၶၢဝ်ႇထႅင်ႈတွၼ်ႈၼိုင်ႈ ဢမေႇရိၵၢၼ်ႇပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းမိူင်းၶဝ် ဢၼ်မီးဝႆႉယူႇလၢႆတီႈလၢႆတၢင်း ၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁႂ်ႈတိူဝ်းၾၢင်ႉသတိ။ ၶၢဝ်ႇထႅင်ႈတွၼ်ႈၼိုင်ႈ လွင်ႈလူႉသုမ်းတၢႆမၢတ်ႇ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉပွတ်းဝၼ်းဢွၵ်ႇၵၢင်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းမိူင်းၶဝ် ႁႂ်ႈႁိပ်ႈၼႅတ်ႈဢွၵ်ႇမိူင်းဢိတ်ႇသရေးၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတၢင်ၶႄႇ ဢၼ်မီးဝႆႉယူႇတီႈမိူင်းဢိတ်ႇသရေးၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ဝႃႈ ဢိင်ၼိူဝ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးၼႆႉ မၼ်းဢမ်ႇဢူၼ်ႈမႃးသေယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းမီးလွင်ႈၶဵင်ႈၶႅင်မႃးတိၵ်းတိၵ်းလႄႈၼႆ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉယူႇတီႈၼႂ်းမိူင်းဢိတ်ႇသရေးၼၼ်ႉ ၵိုင်ႇလီဢွၼ်ၵၼ်ပၢႆႈဢွၵ်ႇမိူင်းဢိတ်ႇသရေးသေၵေႃႈ ပွၵ်ႈၶိုၼ်းမိူင်းၶႄႇ ဝႆးၵႃႈႁိုဝ်ၵေႃႈ လီၵႃႈၼၼ်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႄႇၼႆႉၵေႃႈ လႆႈၸတ်းလႄႈ ႁႃလၢႆးတၢင်းၶပ်းၶိုင်ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၶႄႇ ႁႂ်ႈပေႃးၸၢင်ႈဢွၵ်ႇမိူင်းဢိတ်ႇသရေးသေၵေႃႈ ပွၵ်ႈၶိုၼ်းမိူင်းၼႆႉ လူၺ်ႈၽၢၼ်ႇတၢင်းလႅၼ်လိၼ် ထႃႇပႃႇ ဢၼ်တိတ်းၸပ်းၵၼ်တင်းဢီႇၵျိပ်ႉၼႆဢေႃႈ။ ပေႃးဝႃႈၶီႇႁိူဝ်းမိၼ်သေၵေႃႈ ပွၵ်ႈတႄႉၵေႃႈ မိူဝ်ႈလဵဝ်မၼ်းၵေႃႈမီးလွင်ႈတၢင်းၵပ်းၵိၼ်းဝႆႉၸိူင်ႉၼႆၶႃႈၼႃ။ တၢင်းၾၢႆႇလုမ်းတၢင်ၶႄႇလၢတ်ႈဝႃႈ မိူဝ်ႈလဵဝ်ၼႆႉ လွင်ႈဢၼ်ပိုတ်ႇတိုၵ်းၶဝ်ႈတီႈဢိတ်ႇသရေးၼႆႉၵေႃႈ ၵႆႉၵႆႉမီးလႄႈ မၼ်းတိူဝ်းမီးၼမ်မႃးသေၵေႃႈ ႁၢမ်ႈမီးလွင်ႈတိူဝ်းႁၢဝ်ႈႁႅင်းမႃးၼၼ်ႉၼႃၼေႃႈ။ ၼင်ႇတၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ လႆႈယိုဝ်းၶိူင်ႈၵွင်ႈလူင်ႁႃႉ တရူၼ်းႁႃႉၼႆ သႂ်ႇမိူင်းဢိတ်ႇသရေးၼႆႉ တိူဝ်းၼမ်မႃးၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တိူဝ်ႉၶိုၵ်ႉပႃး ၶူဝ်းၶွင် ဝႃႈသင်ဝႃႈၸိူဝ်းၼႆႉ ႁူမ်ႈပႃးထိုင်ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းသေၵေႃႈ ၵေႃႉၼိုင်ႈယဝ်ႉ ၵေႃႉၼိုင်ႈ ႁဵတ်းၼႆမၼ်းတိူဝ်းၼမ်မႃး ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇၸၢင်ႈလႅၼ်ႈၶဝ်ႈၵႂႃႇသွၼ်ႈတူဝ်တီႈလုၵ်းလုမ်ႁဵပ်ႉႁေၼၼ်ႉ လႆႈၶိုတ်းတၼ်းၸွမ်းၼင်ႇၶိင်ႇၶၢဝ်းယၢမ်းၼၼ်ႉၼႃၼေႃႈ။ လႅၼ်ႈဢမ်ႇတၼ်းသေၵေႃႈ တိူဝ်ႉၺႃးၸၢၵ်ႈမၢၵ်ႇသေၵေႃႈ လႆႈႁပ်ႉၸဵပ်းမၢတ်ႇၵႂႃႇ ဝႃႈၼႆၶႃႈဢေႃႈ။ လုမ်းတၢင်ၶႄႇယင်းပၼ်ၾၢင်ႉတိုၼ်းထႅင်ႈဝႃႈ တွၼ်ႈတႃႇၵူၼ်းမိူင်းၶႄႇ တီႈဢၼ်ဢမ်ႇပႆႇၸၢင်ႈပၢႆႈဢွၵ်ႇမိူင်းသေၵေႃႈ ယင်းတိုၵ်ႉမီးဝႆႉယူႇတီႈမိူင်းဢိတ်ႇသရေးၼၼ်ႉ ႁႂ်ႈငိူင်ႉ ယႃႇပေၵႂႃႇယူႇၸမ်ၵႂၢင်းႁိူဝ်းမိၼ်ဝႃႈ တႃႈႁိူဝ်းဝႃႈ ႁူင်းၾႆးၾႃႉ ႁူင်းၵၼ်ႇၼမ်ႉမၼ်း ပေႃးယဝ်ႉၵေႃႈ ၶူင်းသၢင်ႈပိုၼ်ႉထၢၼ် ဢၼ်လမ်ႇလွင်ႈလမ်ႇလွင်ႈ ၸိူဝ်းၼႆႉၼႆၼေႃႈ ႁူမ်ႈပႃးထိုင်ပိုၼ်ႉတီႈတၢင်းၾၢႆႇၵၢၼ်သိုၵ်းလႄႈ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ လၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ၶႄႇမႃးပၼ်ၾၢင်ႉၸိူင်ႉၼႆတႄႉ သၢႆငၢႆငဝ်းလၢႆးၼႆႉ လႅပ်ႈဢမ်ႇပေႃးၶႂ်ႈလီယူႇ ၼႆၸိူင်ႉၼႆယူႇၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇတွင်းလႆႈၵေႃႈဢမ်ႇႁူႉၼေႃႈ ဢွၼ်ၼႃႈတီႈပၢင်တိုၵ်းတေပဵၼ်ၼၼ်ႉၶႃႈၼႃ လႆႈႁၼ်ၾၢႆႇၶႄႇၶဝ်မႃးပိုၼ်ၽၢဝ်ႇ ႁႂ်ႈၵူၼ်းမိူင်းၶဝ်ႁိမ်ၼႅတ်ႈဢွၵ်ႇဢီႇရၢၼ်းႁႂ်ႈၼႆႉ ၽိူဝ်ႇထႅင်ႈဝၼ်းသွင်ဝၼ်းမႃးၵေႃႈ ပၢင်တိုၵ်းၼႆႉပဵၼ်ၵမ်းလဵဝ်ႁႂ်ႈၼႆၶႃႈၼႃ။ လွင်ႈၼႆႉၵေႃႈ လၢႆလၢႆၾၢႆႇၵေႃႈ ဢွၼ်ၵၼ်လွမ်ဝူၼ်ႉလႄႈ မႆႈၸႂ်ယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တေပဵၼ်ၸိူင်ႉႁိုဝ်မႃး တေဢမ်ႇႁူႉ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တၢင်းၾၢႆႇဢမေႇရိၵၢၼ်ႇၶႃႈ ပိုၼ်ၽၢဝ်ႇပွင်ႇလႅင်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ဢၼ်မီးဝႆႉယူႇ လၢႆတီႈလၢႆတၢင်းၶႃႈၼေႃႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁႂ်ႈတိူဝ်းၾၢင်ႉသတိၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇပွင်ႇလႅင်းပၼ်ၾၢင်ႉတိုၼ်းထိုင်ပၼ် ပီႈၼွင်ႉၵူၼ်းမိူင်းဢမေႇရိၵၢၼ်ႇ ဢၼ်မီးဝႆႉယူႇလၢႆတီႈလၢႆတၢင်း တူဝ်ႈတၢင်းလုၵ်ႈလုမ်ႈၾႃႉ ဢထိၵပိူင်လူင်မၼ်းၼႆႉတႄႉၵေႃႈ ဢၼ်မီးဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင် ႁႂ်ႈတိူဝ်းၾၢင်ႉသတိ လွင်ႈယူႇလွင်ႈၵိၼ် လွင်ႈႁူမ်ႇလူမ်ႈ လွင်ႈလွတ်ႈၽေးတူဝ်ၸဝ်ႈၵဝ်ႇၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃးလွင်ႈဢွၵ်ႇၶၢဝ်းတၢင်း ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၢင်တီႈမၢင်တွၼ်ႈၵေႃႈ မၼ်းမီးလွင်ႈပိၵ်ႉၼႃႈၾႃႉၶႃႈၼေႃႈ ႁိူဝ်းမိၼ်ဢမ်ႇၸၢင်ႈမိၼ်ဝႃႈ သင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ လိူဝ်သေၼၼ်ႉၼႆၵေႃႈ မိူၼ်ၼင်ႇ ႁိူၼ်းႁႃႉ ႁိူၼ်းတိုၵ်းႁႃႉ လုမ်းတၢင်ၶွင်ဢမေႇရိၵၢၼ်ႇ လႄႈၸိူဝ်းၼႆႉၵေႃႈ မၼ်းယၢမ်ႈတူၵ်းပဵၼ်ပဝ်ႉမၢႆ လွင်ႈပိုတ်ႇတိုၵ်းၼႆၶႃႈၼႃ။ ဢမ်ႇၸႂ်ႈလႄႈဝႃႈ ပိုၼ်ႉတီႈဢၼ်ယူႇတၢင်းပွတ်းဝၼ်းဢွၵ်ႇၵၢင်ၵႃႈၼၼ်ႉၵူၺ်းၶႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတီႈလႂ်ၵေႃႈယဝ်ႉၼႆၶႃႈၼေႃႈ တူဝ်ႈတၢင်းလုၵ်ႈလုမ်ႈၾႃႉလူင်ၼႆႉၼႆ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇၼႅဝ်ၼႃႈၼႆ တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈ ၶႅပ်းႁၢင်ႈတႄႉၵေႃႈ တေယွၼ်းၼႄဢၼ်ၼႆႉၵူၺ်းၼႆၶႃႈဢေႃႈ။ လွင်ႈလူႉသုမ်းတၢႆမၢတ်ႇ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၶေႃႈမုၼ်းလိုၼ်းသုတ်း မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉၼႆၶႃႈ။ လႆႈႁူႉဝႃႈ တီႈမိူင်းဢီႇရၢၼ်ႇၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်း 1500 ၵေႃႉ ၵူၼ်းမၢတ်ႇၸဵပ်းမီး 18551 ၵေႃႉၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းသဵၼ်ႈမၢႆဢၼ်ၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈ သဵၼ်ႈမၢႆမိူဝ်ႈၼိုင်ႈလႄႈမိူဝ်ႈၼိုင်ႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ ဢၼ်တီႈပိူၼ်ႈယိုၼ်ယၼ်လႆႈ ၼပ်ႉလႆႈ တီႈဢေႇသုတ်းမၼ်းၼႆႉတႄႉၵေႃႈ မီး 1500 ၵေႃႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ မၢင်တီႈတႄႉၵေႃႈဝႃႈ မီးပဵၼ်လၢႆႁဵင်ယဝ်ႉ ၸိူင်ႉၼႆၶႃႈၼႄ။ တီႈမိူင်းလေႇပၼွၼ်ႇၶႃႈ ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး 1001 ၵေႃႉ ၵူၼ်းမၢတ်ႇၸဵပ်းမီး 2583 ၵေႃႉ။ တီႈဢီႇရၢၵ်ႈ မီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်း 61 ၵေႃႉ ၵူၼ်းမၢတ်ႇၸဵပ်းၵေႃႈ မီးထႅင်ႈပဵၼ်လၢႆသိပ်းၵေႃႉ။ တီႈဢိတ်ႇသရေးၶႃႈ ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး 18 ၵေႃႉ ၵူၼ်းမၢတ်ႇၸဵပ်းမီး 4697 ၵေႃႉ။ တၢင်းၾၢႆႇဢမေႇရိၵၢၼ်ႇၶႃႈ ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး 13 ၵေႃႉ ၵူၼ်းမၢတ်ႇၸဵပ်းမီး 200 ၵေႃႉ။ ပႃႇလႅတ်ႉသတၢႆး ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး သီႇၵေႃႉ။ သီႇရီႇယႃႇ ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး သီႇၵေႃႉ။ ၶူဝ်ႇဝဵတ်ႉ ၵူၼ်းလူႉသဵင်ႈသၢႆၸႂ် တီႈဢေႇမီး ႁူၵ်းၵေႃႉ မၢတ်ႇၸဵပ်းထႅင်ႈလၢႆသိပ်းၵေႃႉ။ ပႃႇရဵၼ်း ၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းမီး သွင်ၵေႃႉ မၢတ်ႇၸဵပ်းထႅင်ႈလၢႆသိပ်းၵေႃႉ။ ဢႃႇရပ်ႉဢေႇမိရဵတ်ႉၶႃႈၼေႃႈ လူႉသဵင်ႈသၢႆၸႂ် တီႈဢေႇမၼ်း ပႅတ်ႇၵေႃႉ မၢတ်ႇၸဵပ်းထႅင်ႈ 160 ၵေႃႉ။ ဢူဝ်ႇမၢၼ်ႇ လူႉသဵင်ႈသၢႆၸႂ် တီႈဢေႇမၼ်း သၢမ်ၵေႃႉ မၢတ်ႇၸဵပ်း 15 ၵေႃႉ။ သႃႇဢူႇတီႇဢႃႇရေႇပီးယႃး လူႉသဵင်ႈသၢႆၸႂ် တီႈဢေႇမၼ်း သွင်ၵေႃႉ မၢတ်ႇၸဵပ်း 20 ၵေႃႉ။ ၵျေႃႇတၼ်ႇ မၢတ်ႇၸဵပ်း 28 ၵေႃႉ။ ၵႃႇတႃႇ မၢတ်ႇၸဵပ်း တီႈဢေႇၶႃႈၼႃႇ 16 ၵေႃႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶေႃႈမုၼ်း ၼႂ်းဝၼ်းထီႉ 24 ၼႆၶႃႈဢေႃႈ ပီႈၼွင်ႉၶႃႈ။ ၶေႃႈမုၼ်းမိူဝ်ႈၼိုင်ႈလႄႈမိူဝ်ႈၼိုင်ႈၼႆႉၵေႃႈ မၼ်းၵေႃႈၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ သဵၼ်ႈသၢႆမၢႆတီႈဢၼ်ဝႃႈမႃးတႄႉၵေႃႈ တီႈဢေႇမၼ်းၼၼ်ႉၶႃႈၼႃႇၼေႃႈ တီႈဢေႇမၼ်းၼႆၼၼ်ႉယဝ်ႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ လၢၵ်ႇလၢၵ်ႇလၢႆးလၢႆး ၶၼ်ၶမ်းသမ်ႉလူင်းႁဵတ်းၼႆၶႃႈဝႃႈၼႆ ႁဝ်းၶႃႈၵေႃႈဢမ်ႇႁူႉဝႃႈ မၼ်းတေလူင်းထိုင်ၵႃႈႁိုဝ် ႁဵတ်းၸိူင်ႉၼႆၼေႃႈ။ လူင်းႁႃႉ ၶိုၼ်ႈႁႃႉ ဢူဝ်း ၶိုၼ်ႈမႃးဢိတ်းၼိုင်ႈယဝ်ႉၶႃႈ။ ၶၼ်ၶမ်းဝၼ်းထီႉ 24 ၶႃႈၼႃႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝႃႇၼႆ တေၶၢႆလႆႈယူႇ 68,100၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 68,300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝႃႇၼႆ တေၶၢႆလႆႈယူႇ 66,734၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,100 ၼႆၶႃႈ။ ၶၼ်ၶမ်းဝၼ်းထီႉ 24 ၼၼ်ႉ ၶိုၼ်ႈမႃးယူႇ 1,400 ဝၢတ်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။